ၶိုၼ်ႈမႃးၼႃႈ။ ၼၼ်ႉ ထၢႆႇဢႃႈ။ ထၢႆႇဢႃႈ။ လူဝ်ႇ ဢႃႈ လူဝ်ႇ ၵုၼ်ႇပုၵ်ႉၼၼ်ႉ မၼ်းဢဝ်လႃႈ။ ဝႃႈတီႈၶႃႈ ဝႃႈတီႈၶႃႈ ၶႃႈမႃးၼႆႉ ၶႃႈၸၢႆးယႃႇ ယွၼ်းၼႃႈလႄႈ ၵႂၢမ်းမႃး ဝၢမ်းယၢမ်းမႃး တူဝ်ၵႂၢမ်းမႃး ႁူဝ်ယွၼ်းမႃး ယွၼ်း ယွၼ်းၼႃႈလႄႈ ၵႂၢမ်းဝၢမ်း ဝႆႈၵုင်ႇၸဝ်ႈၼေႃႈ။ ဝၢင်းဝႃႈ ၶႃႈမိူဝ်ႈၼႆႉ မိူဝ်ႈဢွၼ်ႇ ၶႃႈၸၢႆးသိပ်းမႃး ၼိဝ်ႉႁဵတ်းၼႃႈ မိူၼ်မွၵ်ႇငႃႇယႃႇ ၶႃႈၼိဝ်ႉ ၶႃႈၸၢႆးယွၼ်းႁဵတ်း မိူၼ်သပႄး မွၵ်ႇငႃႇယႃႇ ပၢၼ်ၵႃႈတေႃႇတၢင်း ဢႃႇတႃႇယူႇလွတ်ႈပႃးမႃးယႃႇ ယွၼ်းၼႃႈဝႆႈဢသႃႇ ၽလႃႇတလႃႇ ဝႃႈမႃးပႃးတေႃႇယႃႇ သွင် ၵေႃႉၶုၼ်ၸဝ်ႈၼၢင်း ဝၼ်းယွင်ႈ ဝၢင်းဝႃႈ တႄႉလူး ၶမ်ႈမိူဝ်ႈၼႆႉ ၶႃႈလုၵ်ႈၵေႃႈ လႆႈၽိတ်းၼႃႈၵႂႃႇ တီႈဢမ်ႇႁူႉလီ လုၵ်ႈၽိတ်းၼႃႈထုၵ်ႇ ၵူဝ်လွင်ႈၼႆလႄႈ ၸင်ႇလႆႈယွၼ်းၼႃႈ ၽိတ်းပၢင်းဝႆႈသႃႇ ၵေႃႈၶုၼ်ၸဝ်ႈၼႃႈ ဝၼ်းၸိုင် ၶုၼ်လႄႈၼၢင်းၸၢႆး။ ဝႆႈယႃႇ လိူဝ်ၸႂ်ယႃႇ ၶႃႈယွၼ်းၼႃႈ ဝႆႈယႃႇသႃႇ ပႃႇလႃႇတႃႇလႃႇ ဝႃႈမႃးပႃးၸဝ်ႈယႃႇ ၸဝ်ႈဢၢင်ႈ ၸဝ်ႈၶုၼ်ၸဝ်ႈၼၢင်း ဢႃႇ ပၢင်ပၢင် ၼၢင်းၸွႆႈၶမ်း ဢႃႇ ၸဝ်ႈၸိုင် ၼႃႈၶႃႈ ၶမ်းၼႆႉ ဝၢင်းဝႃႈ တီႈလုၵ်ႈၶမ်း မၼ်းၼႆႉ ၶႃႈလုၵ်ႈယွၼ်းပၢင် သိပ်းၼၢင်းသွင် သၢဝ်ၶေႃး ၶဝ်လူင်းယွၼ်းၶႃႈၼေႃႈ။ လွင်ႈဢသဝ်းၶႅၼ်ႇ လွင်ႈမႃးထႅမ် တၢင်းလၵ်း လွင်ႈတၵ်းလွင်ႈတၢင်း ႁူႉဢိၵ်ႇၶွင်တၢင်း မေႃၶႃႈၼေႃႈ ၸွင်ႇ ဝႆႈယႃႇလူႇယႃႇမႃး ၶမ်ႈၶိုၼ်းၼႆႉ ၸၢႆးယႃႇၶႃႈ မႃးၼင်ႈဝၢင်းဢႃႈ တီႈၵိၼ်တီႈသဝ်းဢႃႈ ၵေႃႈပဵၼ်တီႈႁူဝ်ၼႃႈႁဝ်းယဝ်ႉသေလႄႈ ယွၼ်းၽိတ်းပၢင်း ၸဝ်ႈၶုၼ်ၸဝ်ႈၼၢင်း ဝႃႈမီးတီႈလႂ် ဝၢင်းဝႃႈ တီႈလုၵ်ႈၵႂၢမ်း ပႄႉၶႃႈလုၵ်ႈ တင်းပႆႇဢႃႇတၢၼ်ႇ တင်းလၢတ်ႈပႆႇဢႃႇၵျႃႇဝႃႈ ဝႃႈ ၶိုၼ်းၸိူင်ႉၼႆလႄႈ သၢႆသိုင်ႈပၢင်ဢႃႇၵႃႇတၢၼ်ႇၼႆႉ ၵူၼ်းၼႆႉ ၵူႈဝၼ်းၵူႈမိူဝ်ႈ ၸဝ်ႈဢႃႇ ပဵၼ်ၸဝ်ႈၼႆႉဝႃႈ ဝႃႈ ၵႂႃႇၸူးမႃး ၵေႃႈပၢမ်ၵႃႈ ၵူႈလဵၼ်ႈ ၼႂ်းယၢမ်းဝႃႈ ၵူႈတႅမ်ႈတွၼ်ႈ ၸဝ်ႈၶႃႈၼႃႇ။ ဝႆႈယႃႇ လူႇသႃႇယႃႇ ၶႃႈယွၼ်းၼႃႈ ၼပ်ႉယမ်ဝႆႈပႃး ၸဝ်ႈဢၼ်ဢႃႇ ၸဝ်ႈမိူင်းဢႃႇ ၵူႈတႅင်ႇဢႃႇ ၵူႈၼႄႇ ၵႂၢမ်းမႃးၵုမ်းၸွမ်းၸွႆႈ ၼႃႇ ၵိင်ႇၵႂၢင်ႈ ၶႃႈယွၼ်း သင်ဝႃႈ တီႈလုၵ်ႈၶမ်းမၼီး ၶႃႈၸၢႆးယွၼ်းပၢင်ၶၼ်ဝႃႈ ၸိုင်ႁႂ်ႈပေႃးလႆႈမိူဝ်းထိုင် ၸဝ်ႈ ပဵၼ်လႅၼ်လိၼ်ၵဵင်းလၢဝ်ၶႃႈၼႃႈ။ ယဵမ်ႈသဝ်းပီၶူဝ်းလႅင် ၶူဝ်းၶၢဝ် ၶူဝ်းၶဵဝ် ၶူဝ်းတၢင်းသိူဝ်း ပၢင်မိူဝ်းၵူႈၸဝ်ႈၸဝ်ႈ ႁႂ်ႈၵႂၢင်ႈသူႇယဝ်ႉ ႁိူၼ်းႁေႃၶႃႈၼႃႈၸဝ်ႈၼႃႈ။ တူၺ်းယႃႇလူႉ သႃႇယႃႇၶႃႈ ယွၼ်းလႆႈမီးၶေႃႈၵႂၢမ်း ၼပ်ႉမႃးယၢပ်ႇလႄႈ ၼေႃႈ ၽိတ်းပၢင်း ၸဝ်ႈၶုၼ်ၸဝ်ႈၼၢင်း ၵူႈတၢင်း ၵူႈတၢင်း ၸဝ်ႈဝၢၼ်ႈၸဝ်ႈမိူင်း ထုၵ်ႇၵႂႃႇ ၸွၼ်ႈႁူဝ်ၼမ်ႉလွၼ်ႉ သင်ႇၸႂ်ၶႃႈၶႃႈ။ ဝႆႉယႃႇလူႇၼေႃႈ မိူဝ်ႈၵႂၢင်ႈ ၶႅင်ယၢမ်းတႃႇလဵဝ်ၼႆႉ သႃႇယႃႇၶႃႈ ယွၼ်းၽိတ်းပၢင်း ၸဝ်ႈယႃႇ ၸဝ်ႈဢၢင်ႈ ၸဝ်ႈၶုၼ် ၸဝ်ႈၼၢင်း ၸဝ်ႈၵႂၢင်ႈ ယဝ်ႉဝၼ်းမႃး တႃႇမႃး မႃး ၸွႆႈမွင်းပၢင် မႃးၶႃႈ တွၼ်ႈၼႃႈ သၢင်ႈလႄႈ ဝၢင်းႁိူၼ်း။ သင်ဝႃႈ တူၺ်းလူၶမ်ႈမၼ်းၼႆႉ မီးလႄႈမႃး မႃးၶႃႈၼေႃႈ ၼၢင်းၽႃႉႁဵင်ၵႂႃႇ ၼၢင်းမေႃသိပ်းမႃးသွင် လူင်ထွင်ႇၵၢင် တူဝ်ႁဝ်းဝႃႈ ၸၢႆးၶႃႈၼႃႈ ငၢႆႈမိူၼ် မေႃလူင် လူင်ပိုၼ်ႁၢႆ ႁၢႆထုင်ႉထႃႇၼႃႇတီႈ ၼႆသေလႄႈ ၸၢႆးၶႃႈယွၼ်း ယုၵ်ႉဝႆႈ ယုၵ်ႉဢဝ်ပၢင်မိုဝ်းၶႃႈဝႆႈသူႇ ၵုင်ႇသယႃႇ ထမ်း ၸဝ်ႈၵဵတ်ႇၸဝ်ႈတၢင်း ၼမ် ဝႆႉယႃႇလူႇ ဢၼ်ၼႆႉ သႃႇယႃႇၶႃႈ ယိုတ်းၶေႃႈၵႂၢမ်းမႃး ပိၵ်ႉပၢင်း ဝႆႉယႃႇသႃႇ ၸဝ်ႈၶုၼ်ၸဝ်ႈၼၢင်း ၵူႈတၢင်းၵူႈတၢင်း ယဝ်ႉသေလႄႈ ၼႂ်းပွတ်းသၢႆၶႃႈဝႃႈ တၼ်းလီဝႃႈ ၼႂ်းၶႃႈဝႃႈ ၸဝ်ႈလီယႃႇ။ ဝႆႉယႃႇလူႇၼေႃႈ ၵူႈတၢင်း ၵူႈတၢင်း ၸဝ်ႈၶုၼ် ၸဝ်ႈၼၢင်းလႄႈ ႁူႉလႆႈယိၼ်း ၽင်ၶိုၼ်းၼႂ်းသၢႆ ၶႃႈယွၼ်းၽိတ်းပၢင်း ၵႃႈ သူၸဝ်ႈတၢင်း သဵင်ႈၼႆႉ ၵႂၢမ်းၼႆႉ တီႈလႂ် ၵႂၢမ်းမႃးတႃႇမႃး မႃး မႃး သဵင်ႈၵူႈၼႃႈၼႆႉ ယၢမ်းၽႃႈလူင် ၽႃႈၼႃႈၼႆႉ ဝၢင်း ဝႃႈမႃး တူၺ်းလူၵၼ်ၼႆႉ သၢႆတီႈၵိုတ်းၼႃႈ ထွႆပွႆႇၵႂၢၼ်ႇမႃး ၸႃႉယွၼ်းသဵင်ဢွၼ်ႇဝႆႉၵၼ်ၼႃႈ ၼႆၵႂၢၼ်ႇၶၢမ်ႇပႆၵႂၢၼ်ႇၵႅင် သႃႇယႃႇၶႃႈတီႈပႆ တေသင်ႇၶျႃႇၶေႃႈပၢင်ဝႆႉပၼ် ပီႈၼႃႈသူၺ်ႇယႃႇသူၺ်ႇယွၼ်း ဢၼ်လုၵ်ႉဢဝ်ထုၵ်ႇဝၼ်း ထုၵ်ႇဝၼ်းမိူဝ်းၼႃႈ ၵႂႃႇၽဵတ်ႈၶဝ်ႈသူင်ႇမႃး ၽႅဝ်လီဝႃႈ။ ဝႆႉယႃႇလူႇ ၸိူဝ်းၼႃႈ ပီႈၸိူဝ်းၼွင်ႉ တင်းသဵင်ႈ ၸဝ်ႈတၢင်း မီးမၢႆမၢၵ်ႇ တၢင်းလီဝႃႈ ၶမ်ႈၶိုၼ်းၼႆႉ ၼေႃႈ မီးမေႃၸဝ်ႈပၢႆး မႃးထုင်ႉလီ ဢၼ်တွၼ်ႈမိူင်း သမ်ႉပၢႆး ၸဝ်ႈၵိၼ်ၸဝ်ႈမႃး လီလီၵႂႃႇ ဢဝ်ၵႂၢမ်းၼႆႉ။ ဝၢင်းမႃး တီႈလုၵ်ႈၵူၼ်းၼႆႉ တၵ်းတီႈၸႃႉၵွၼ်ႇဝၢၼ်ႈၼႃႇ ယူႇၶေႃႈၵႂၢမ်းဝႆႉၵႃႈၼႆႉ ၵွၼ်ႇၵႃႈ ဝၢင်းဝႆႉပၼ်ၼႆႉ မေႃၸဝ်ႈပၢၼ်ႇ မႃးၵူႈပွတ်းမိူင်း ၸၢင်ႈပၢႆႈ ပျေႃႇၵွင်ႈမိူဝ်ႈၵႃႈ။ မႃးယႃႇ လူႇၵမ်ႇမၼႆႉ သႂ်ႇၶႃႈတေဢဝ်ၵႂႃႇ ၵေႃႈပၢင်ႇၸၵ်းယၢင်ႇမၼ်းယူႇ ၵႂႃႇ ၵေႃႈပၢင်ႇသႂ်ႇၶႃႈ။ မႂ်ႇသုင်ၶႃႈ ၵမ်းၼႆႉၵေႃႈ ပႂ်ႉထွမ်ႇတူၺ်း ၼွင်ႉသူၺ်ႇယွင်ႇႁဝ်းၼႆႉၶႃႈၼေႃႈ။ ဢၼ်ပီႈၼွင်ႉၶဝ်ႁၼ်ၶႃႈၼႂ်းတိၵ်ႉတွၵ်ႉ ယၢမ်းၽွင်းမိူဝ်ႈလဵဝ်ၵေႃႈ လုၵ်ႉၵုင်းထဵပ်ႈမႃးၽႅဝ်တီႈႁိူၼ်းႁဝ်းၶႃႈ မူႇၸုမ်းပၢႆးမွၼ်းတႆးမွၵ်ႇသဵဝ်ႈၼႆႉၶႃႈၼေႃႈ။ ပႂ်ႉပၼ်ဢဵၼ်ပၼ်ႁႅင်း ထႅင်ႈၺၢၼ်ႇယႂ်ႇၼမ်ၼမ်သေၵမ်းၶႃႈ။ ဢၢႆႈလုၵ်ႈလဵၼ်ႈမႃးဝႃႈႁိုဝ်ၵေႃႈ ဢမ်ႇႁူႉ။ ဢၢႆႈသူႇမႃးမိူဝ်ႈၼႆႉ။ ဢၢႆႈသူႇဢႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပႂ်ႉပၼ်ဢဵၼ်ပၼ်ႁႅင်းသေၵမ်းၶႃႈၼေႃႈ။ ၵမ်းၶႃႈၼေႃႈ လဵဝ်ၶႃႈႁဝ်းၶဝ်ႈမႃးၶိုၼ်းၼႆၶႃႈၼေႃႈ ၵမ်းလဵဝ် မီးၵူၼ်းထူဝ်းမႃး။ ႁႃႉ ၼင်ႈၼၼ်ႉၵေႃႈလႆႈယဝ်ႉၼေႃႈ ၼင်ႈႁိမ်းၼွင်ႉၵူၼ်းလႄႈ ယုတ်ႈၸႂ်ယုတ်ႈၼေႃႈ ၵေႃႈယူႇၼၼ်ႉလႃႈ ယူႇၵေႃႉၵၼ်ၼၼ်ႉၼႃႇ တေလႆႈႁၼ်မူတ်းလႃႈ။ မၼ်းတွင်ႈဝၢႆႇဝၢႆႇၶိုၼ်းဢဝ်ဝႃႈ။ ဢေႃႈ လုၵ်ႈဢိူၺ်း မီးယၢင်ႇ ထူဝ်းႁႃ။ ဢီႈသင် သႂ်ႇဝႆႉဢႃႈ။ ဢေႃႈၶႃႈ။ ၼွင်ႉၽူၼ် ဢေႃႈ ၼၼ်ႉႁၢင်ႈၼွင်ႉဢႃႈ။ ထၢႆႇလၢႆႉသူတ်းၵေႃႈလီ ထၢႆႇဝီႇတီႇဢူဝ်ႇၵေႃႈလီ။ ဢေႃႈၶႃႈ ၼွင်ႉသူၺ်ႇယုင်ႇၼႆၶႃႈၼေႃႈ ၼွင်ႉသူၺ်ႇယုင်ႇ ယူႇဝဵင်းလႂ်ၶႃႈၵေႃႈ။ မိူင်းၵိုင်ၼႆၶႃႈၼေႃႈ။ ၼွင်ႉသူၺ်ႇယုင်ႇ ဝဵင်းမိူင်းၵိုင်ၼႆၶႃႈၼေႃႈ။ ၽႅဝ်မႃးတီႈႁဝ်းၶႃႈ မူႇၸုမ်းပၢႆးမွၼ်းတႆးမွၵ်ႇသဵဝ်ႈၼႆၶႃႈၼေႃႈ။ လႆႈထွမ်ႇတူၺ်းၶႃႈ။ ၼၼ်ႉၼႃႇဝႃႈ မၼ်းလင် ႁဵတ်းတူၺ်းဝႃႈ ႁဵတ်းတူၺ်းဝႃႈ ပဵၼ်ဢွၵ်ႇသဵင် ၼႆႉႁဝ်းတိူင်းလႄႈၶဝ်လႃႈ တိူင်းၶဝ်လႃႈ မၼ်းၸႂ်ႈႁဝ်းလႄႈ ပီႈသၢင်ႇပိၼ်ႇတူၺ်းဝႃႈ မိူဝ်ႈၵႆႈ ၼွင်ႉၵူၼ်းႁၼ်လူး ထူဝ်းမွၵ်ႇသဵင်ဢိတ်း ဢၼ်ၼႆႉၶႃႈၼႃႇ ၸႂ်ႈ ၽၢႆႇၼႆႉ ၸႂ်ႈတၢင်း ပီႈသၢင်ႇၶိုၼ်းပိၼ်ႇတူၺ်းဝႃႈ ဢွၵ်ႇသဵင်။ ပႆပၼ်ႁႅင်းၶႃႈ ပႆပၼ်ႁႅင်းၶႃႈ ပႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃး ၺႃးပီႈသူၺ်ႇယွင်ႇႁဝ်းယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈဢွၼ်တၢင်းတႄႉ ႁၼ်ၵၼ်တီႈၼႂ်းတိၵ်ႉတွၵ်ႉပၢႆးၼႆၶႃႈၼေႃႈ။ မိူဝ်ႈၼႆႉတႄႉ မႃးၺႃးတူဝ်တႄႉၵၼ်ယဝ်ႉၼႆၶႃႈၼေႃႈ။ ပီႈမွၵ်ႇၵႂၢမ်းႁဝ်းၶႃႈ ပီႈသူၺ်ႇယွင်ႇႁဝ်းၶႃႈၼႆၼေႃႈ ပီႈၼွင်ႉမိူင်းၵိုင်ၼႆႉယဝ်ႉ။ မိူဝ်ႈၼႆႉ မိူင်းၵိုင်ၼႆႉ တၢင်ႉယၢၼ်း မိူင်းၵိုင်တၢင်ႉယၢၼ်းလႃႈသဵဝ်ႈ မႃးၸူပ်းၵၼ်ၼႆမူတ်းၶႃႈၼေႃႈ။ မၼ်းတေမႃးပျေႃႇၵၼ်ၵူၺ်းၼႆလႄႈၼေႃႈ။ ဢေႃႈၶႃႈ။ ဝၢႆးမၢင်ၼႆႉၽွင်ႈလႄႈ ၶိုၼ်းဝၢႆးၼႆႉလူး။ ဢေႃႈ ဢေႃႈ ၶွပ်ႈၸႂ်ၶႃႈ ပၼ်ႁႅင်းယႂ်ႇၼမ်ၼမ်ၶႃႈၼႆၶႃႈၼေႃႈ။ ၼွင်ႉသူၺ်ႇယွင်ႇၼႆၶႃႈၼေႃႈ။ ၼွင်ႉသူၺ်ႇယွင်ႇ မိူင်းၵိုင်ၼႆၶႃႈၼေႃႈ။ ဢေႃႈၶႃႈ ၼွင်ႉသူၺ်ႇယွင်ႇၼႆၶႃႈၼေႃႈ။ ယူႇသထၢၼ်းထီႉ ၾၢင်ႁူၵ်းၾၢင်ႁဵင် မိူင်းၵိုင်ၼႆၶႃႈၼေႃႈ။ ၸူဝ်ႈၶၢဝ်းၵုင်းထဵပ်ႈ ၸူဝ်ႈၶၢဝ်းၵုင်းထဵပ်ႈၼႆၶႃႈ လႆႈၶိုၼ်ႈမႃး တီႈႁိူၼ်းႁဝ်းၶႃႈ ၸုမ်းပၢႆးမွၼ်းတႆးမွၵ်ႇသဵဝ်ႈၼႆၶႃႈၼေႃႈ။ မေႃႁွၼ်ႉၸၢႆးယုၼ်ႉႁဝ်းၶႃႈၼႆၶႃႈၼေႃႈ။ ဝဵင်းလႂ်ၶႃႈ။ သီႇသႅင်ႇၶႃႈ။ ဝဵင်းသီႇသႅင်ႇၼႆၶႃႈၼေႃႈ။ မေႃႁွၼ်ႉၸၢႆးယုၼ်ႉႁဝ်းၶႃႈ ဝဵင်းသီႇသႅင်ႇၼႆၶႃႈၼေႃႈ။ လုၵ်ႈၸုမ်းပၢႆးမွၼ်းတႆးမွၵ်ႇသဵဝ်ႈႁဝ်းၶႃႈ။ ၼႆၶႃႈၼေႃႈ။ မၼ်းဢဝ်လူင်းလႄႈဝႃႈ မၼ်းသုင်ၼႆႉ။ မၼ်းသုင်ႁႅင်းၼႃႇ။ ၵူၼ်းတူၺ်းၼႆႉ မၼ်းဢဝ်ၼႃႈႁဝ်းလမ်လူင်း မၼ်းတူၺ်း ၼၼ်ႉၼႃႇဝႃႈ။ တႅၵ်ႈၶႃႈၼႃႇဝႃႈ။ ၸၢင်ႈလူင်းလႆႈထိုင်ၵႃႈၼႂ်းၵဝ်လီၼၼ်ႉၼႃႇ။ လူင်းလႆႈယဝ်ႉၼႃႇ။ မႃးလႄႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ၶႃႈၵေႃႈလႆႈ ပၼ်ႁႅင်းၶႃႈၼေႃႈ မႂ်ႇသုင်ၶႃႈ။ ဢၼ်ၼႆႉ မႃးၺႃးယဝ်ႉ တီႈသူၺ်ႇယွင်ႇႁဝ်းၶႃႈ တီႈသူၺ်ႇယွင်ႇႁဝ်းၶႃႈ ယူႇၵုင်းထဵပ်ႈၼႆႉၶႃႈၼေႃႈ။ မႃးမီးတီႈၵဵင်းမႆႇ တီႈၼႂ်း ၵုင်းထဵပ်ႈ မႃးလႄႇတၢင်းၵဵင်းမႆႇ။ ထပ်းဢဝ် ထပ်းသီႇၵမ်းဢႃႈ။ လိုဝ်ႈၵိုတ်းလႆႈသုတ်းၵမ်းၼႆၶႃႈၼေႃႈ၊ လိုဝ်ႈၵိုတ်းလႆႈသုတ်းၵမ်းၶႃႈ။